မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီႇလိူၼ်မူၼ်းႁဝ်းၶႃႈ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 31 လိူၼ်ထူၼ်ႈ 7 ပီ 2024။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းတူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးပၢင်တိုၵ်းၼႂ်းမိူင်း ငဝ်းလၢႆးၼႂ်းမိူင်း ႁူမ်ႈတုမ်လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းမၢၼ်ႈၺႃးလုမ်ႇယိုဝ်းတၢႆမၢတ်ႇၼမ် ၼႂ်းၵႄႈတၢင်ႉယၢၼ်းလႄႈလႃႈသဵဝ်ႈ။ သိုၵ်းမၢၼ်ႈယိုတ်းမိူင်း လုၵ်ႉတၢင်းတၢင်ႉယၢၼ်း ထႅမ်ႁႅင်းသိုၵ်းမုင်ႈၸူးတၢင်းလႃႈသဵဝ်ႈ ၺႃးသိုၵ်းၵူဝ်းၵၢင်ႉတင်း PPLA ပႂ်ႉလုမ်ႇယိုဝ်းၸွမ်းတၢင်း တၢႆ 80 ပၢႆ မၢတ်ႇၸဵပ်း 50 ပၢႆ။ ဝၼ်းထီႉ 30 လိူၼ်ထူၼ်ႈ 7 ပီ 2024 ၶၢဝ်းယၢမ်းၵၢင်ၼႂ်ၸဝ်ႉ 3 မူင်းပၢႆ ၵႃးသိုၵ်းမၢၼ်ႈ ပႅတ်ႇလမ်း လုၵ်ႉတၢင်ႉယၢၼ်း ထႅမ်ႁႅင်းသိုၵ်းမုင်ႈၸူးတၢင်းဢိူင်ႇၼမ်ႉပွင်ႈသေ ၺႃးသိုၵ်းၵူဝ်းၵၢင်ႉ MNDAA တင်းၸုမ်းၵႅတ်ႇၶႄၵူၼ်းမိူင်း PPLA ႁူမ်ႈၵၼ် ပႂ်ႉလုမ်ႇယိုဝ်းသိုၵ်းမၢၼ်ႈ ၼႂ်းၵႄႈၵၢင်ဝၢၼ်ႈၽႃတၢင်ႇ တင်းဝၢၼ်ႈႁူဝ်ၼႃး ဢိူင်ႇဝၢၼ်ႈပၢင်ႇ ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼႆယဝ်ႉ။ ၽူႈတူင်ႉၼိုင်ၵၢၼ်သိုၵ်း ၼႂ်းၼႃႈတီႈၸဝ်ႈၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ သိုၵ်းမၢၼ်ႈလုၵ်ႉတၢင်းတၢင်ႉယၢၼ်း တႃႇတေၵႂႃႇထႅမ်ႁႅင်းသိုၵ်းတၢင်းၼမ်ႉပွင်ႈလႃႈသဵဝ်ႈ တႃႇၵႂႃႇၵႂၢတ်ႇလၢင်ႉသိုၵ်းၵူဝ်းၵၢင်ႉ တၢင်းပွတ်းပုၼ်ႉၶိုၼ်းၼႆသေ မိူဝ်ႈၽွင်းၵႂႃႇၸွမ်းတၢင်းၼၼ်ႉ ၺႃးသိုၵ်း MNDAA ၶဝ်ပႂ်ႉၸွမ်းတၢင်း ယိုဝ်းၽဝ်ပႅတ်ႈၵႃးသိုၵ်းလႄႈ တူဝ်သိုၵ်းမၢၼ်ႈတၢႆ 80 ပၢႆ မၢတ်ႇၸဵပ်း 50 ပၢႆ ဝႃႈၼႆ။ ၵႃးသိုၵ်းမၢၼ်ႈဢၼ်လုၵ်ႉတၢင်းတၢင်ႉယၢၼ်းၼၼ်ႉသေ ထႅမ်ႁႅင်းသိုၵ်းမႃးတၢင်းဢိူင်ႇၼမ်ႉပွင်ႈ ဝဵင်းလႃႈသဵဝ်ႈၼႆႉ တင်းမူတ်းၵႃးပႅတ်ႇလမ်း ႁႅင်းသိုၵ်းမွၵ်ႈ 400 ၼႆယဝ်ႉ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 7 ပီ 2024 ပူၼ်ႉမႃးၼႆႉ သိုၵ်းမၢၼ်ႈယိုတ်းမိူင်း လုၵ်ႉတၢင်းမိူင်းၵိုင်ပွတ်းၸၢၼ်း ထႅမ်ႁႅင်းသိုၵ်းမုင်ႈၸူးတၢင်းဝဵင်းတၢင်ႉယၢၼ်းပွတ်းႁွင်ႇ ဢဵၼ်ႁႅင်းသိုၵ်း 1000 ပၢႆ။ ပူၼ်ႉမႃးမိူဝ်ႈဝၼ်းထီႉ 25 ယၢမ်းၵၢင်ၼႂ် 4 မူင်းၼၼ်ႉ သိုၵ်းၵူဝ်းၵၢင်ႉ MNDAA ယိုတ်းၵုမ်းလႆႈတိူင်းသိုၵ်းလႃႈသဵဝ်ႈ ၸိုင်ႈႁွင်ႇဝၼ်းဢွၵ်ႇ ယမခ ၵႂႃႇၼႆယူႇယဝ်ႉ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈၶၢဝ်ႇငၢဝ်း PPLA ပိုၼ်ၽၢဝ်ႇယိုတ်းလႆႈၵႃးၵၢပ်ႇလဵၵ်း တင်းၶိူင်ႈၵွင်ႈၵၢင်ႇသိုၵ်းမၢၼ်ႈတင်းၼမ်။ တပ်ႉသိုၵ်းပူတ်းပွႆႇၵူၼ်းမိူင်း PPLA ပိုၼ်ၽၢဝ်ႇယိုတ်းလႆႈတပ်ႉၵွင်သိုၵ်းမၢၼ်ႈ တီႈဝဵင်းလႃႈသဵဝ်ႈလၢႆတပ်ႉၵွင် ဝႃႈၼႆ။ ဝၼ်းထီႉ 28 လႄႈ ဝၼ်းထီႉ 29 လိူၼ်ၼႆႉ တပ်ႉၸုမ်းပူတ်းပွႆႇၵူၼ်းမိူင်းမၢၼ်ႈ PPLA ႁူမ်ႈတင်းၸုမ်းဢူၺ်းလီပွတ်းႁွင်ႇ ဢၼ်ပႃးတပ်ႉသိုၵ်းၵူဝ်းၵၢင်ႉ MNDAA ၼၼ်ႉသေ လေႃႇတိုၵ်းတပ်ႉသိုၵ်းမၢၼ်ႈ တပ်ႉၵွင်ၾၢႆႇၵပ်းသိုပ်ႇ တပ်ႉၵွင်ၵႃးၵၢပ်ႇလဵၵ်း 7005 တပ်ႉၽႄၶိူင်ႈၵွင်ႈၵၢင်ႇ 242 လႄႈ တင်းတပ်ႉပၢင်ႇၵွၵ်ႉ ၼႂ်းဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼႆသေ ယိုတ်းသိမ်းလႆႈၶိူင်ႈၵွင်ႈၵၢင်ႇတင်းၼမ် ႁူမ်ႈပႃးၵႃးၵၢပ်ႇလဵၵ်းၼႆယဝ်ႉ။ လိူဝ်ၼၼ်ႉ သိုၵ်းၵူဝ်းၵၢင်ႉပိုၼ်ၽၢဝ်ႇမႃးဝႃႈ ဢဝ်ႁူမ်ႇလူမ်ႈဝႆႉၼႃႈတီႈၵုမ်းၵမ်သေ သိုပ်ႇပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈ ၸိူဝ်းမီးဝႆႉပဵၼ်တီႈပဵၼ်ယွမ်ႇ ၼႂ်းဝဵင်းလႃႈသဵဝ်ႈ ဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းမၢၼ်ႈၶႃႈႁႅမ်ၵူၼ်းမိူင်း ပဵၼ်မူႇပဵၼ်ၽုင် 247 ၵမ်း ၼႂ်းၶၢဝ်းတၢင်း 3 ပီၼႆႉ။ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ တူဝ်သိုၵ်းမၢၼ်ႈပူၼ်ႉပႅၼ်ၶႃႈႁႅမ်ၵူၼ်းမိူင်း ပဵၼ်မူႇပဵၼ်ၵွင် ႁႃႈၵေႃႉၶိုၼ်ႈၼိူဝ်ၼႆႉ မီး 247 ၵမ်း၊ ႁူဝ်ၵူၼ်းတင်းမူတ်း မီးၵႂႃႇ 2704 ၵေႃႉယဝ်ႉၼႆ ၶၢဝ်ႇ DVB ပိုၼ်ၽၢဝ်ႇဝႆႉၼင်ႇၼႆ။ ၼႂ်းၼၼ်ႉ ဢၼ်တၢႆပဵၼ်မူႇပဵၼ်ၽုင် ဢၼ်ႁူဝ်ၼပ်ႉၵူၼ်းၼမ်သုတ်း ပဵၼ်တီႈဝၢၼ်ႈပသီႇၸီး ၸႄႈဝဵင်းၵၼ်ႉပလူႇ၊ ၽွင်းၼၼ်ႉပဵၼ်ႁူဝ်ၵူၼ်း 157 ၵေႃႉ၊ ဢၼ်ၼမ်တီႈသွင်သမ်ႉ ပဵၼ်တီႈဝၢၼ်ႈဢၼၼ်ႉပႃႇ ဝဵင်းၽႃၵၢၼ်ႉ၊ တီႈၼၼ်ႈၵူၼ်းတၢႆ 80 ပၢႆ။ ၼမ်တီႈသၢမ်ပၼ်ႉသမ်ႉ ပဵၼ်တီႈဝၢၼ်ႈပႅင်းၽိဝ်ႇ ဝဵင်းသိတ်ႉတူၺ်ႇ မိူင်းရၶႅင်ႇ၊ တီႈၼၼ်ႈၵူၼ်းတၢႆ 51 ၵေႃႉ။ တီႈဝၢၼ်ႈမတေႃး ၸႄႈဝဵင်းမိၼ်းၵိၼ်း တိူင်းၸႄႈၵႅင်းၼၼ်ႉသမ်ႉ ၵူၼ်းတၢႆယွၼ်ႉသိုၵ်းမၢၼ်ႈယိုဝ်း 34 ၵေႃႉ တီႈလဵဝ်ၵၼ်၊ ပဵၼ်ဢၼ်တၢႆပဵၼ်ၵေႃပဵၼ်ၵွင် ႁူဝ်ၼပ်ႉၼမ် ဝႃႈၼႆ။ ၼႂ်းဢၼ်တၢႆပဵၼ်ၵေႃပဵၼ်ၵွင်ၼႆႉ ပႃးၵူၼ်းၸၢႆး 1599 ၵေႃႉ၊ ၼၢင်းယိင်း 415 ၵေႃႉ။ ဢၼ်ႁၢင်ႈၽၢင်ယွၵ်းယွႆးထိုင်တီႈ ဢမ်ႇၸၢင်ႈၸႅၵ်ႇယိင်းၸၢႆး မီး 690 ၵေႃႉ။ ၼႂ်းၼၼ်ႉ ပႃးလုၵ်ႈဢွၼ်ႇ ဢႃႇယု 18 လူင်းတႂ်ႈ မီး 258 ၵေႃႉ ဝႃႈၼႆ။ ဢၼ်တၢႆပဵၼ်မူႇပဵၼ်ၵွင်ၼႆႉ ပဵၼ်ယွၼ်ႉၼမ်ႉမိုဝ်းသိုၵ်းမၢၼ်ႈ ယိုဝ်းၵွင်ႈလူင်သႂ်ႇ၊ ဢဝ်ၶိူင်ႈမိၼ်ယိုဝ်း မတ်ႉတိၼ်မတ်ႉမိုဝ်းသေယိုဝ်း၊ တီႉၵႂႃႇပဵၼ်ႁူဝ်ႉႁႄႉသေယိုဝ်း၊ မတ်ႉသေၽဝ်လိပ်း ၸိူဝ်းၼႆႉ ဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ မိူင်းထႆးတေၸွႆႈထႅမ်ၵူၼ်းထူပ်းၽေးသိုၵ်း ၼႂ်းမိူင်းမၢၼ်ႈ တႃႇငိုၼ်းထႆး 9 လၢၼ်ႉဝၢတ်ႇ။ ႁွင်ႈလူင်ၽၢႆႇၼွၵ်ႈမိူင်း မိူင်းထႆး ပိုၼ်ၽၢဝ်ႇဝႃႈ တေၸွႆႈၵူၼ်းမိူင်းမၢၼ်ႈ တႃႇၵႃႈၶၼ်ငိုၼ်း 9 လၢၼ်ႉဝၢတ်ႇ တွၼ်ႈတႃႇၵူၼ်းထူပ်းၽေးသိုၵ်း ဝႃႈၼႆ။ ၼႂ်းပၢင်ၵုမ်ဢႃႇသီႇယၼ်ႇ ၽွင်းလူင်ၽၢႆႇၼွၵ်ႈမိူင်း ၵမ်းထူၼ်ႈ 57 ဢၼ်ၸတ်းႁဵတ်းယူႇတီႈဝဵင်းၸၼ် မိူင်းလၢဝ်း ယၢမ်းလဵဝ်ၼႆႉၼၼ်ႉ ၽွင်းလူင်ၽၢႆႇၼွၵ်ႈမိူင်း မိူင်းထႆး မႃႇရိတ်ႉ သငိမ်ႇၽွင်း ပိုၼ်ၽၢဝ်ႇလၢတ်ႈ မိူဝ်ႈဝၼ်းထီႉ 29 လိူၼ်ၸူႇလၢႆႇၼၼ်ႉဝႃႈ တေၸွႆႈထႅမ်ၵူၼ်းမိူင်းမၢၼ်ႈ ဢၼ်ထူပ်းၽေးသိုၵ်းဝႆႉယူႇယၢမ်းလဵဝ် တႃႇၵႃႈၶၼ်ငိုၼ်းထႆး 9 လၢၼ်ႉ မႅၼ်ႈငိုၼ်းတေႃႇလႃႇ မွၵ်ႈ 2 လၢၼ်ႉၶိုင်ႈ ဝႃႈၼႆ။ ငိုၼ်းၵမ်ႉၸွႆႈၼႆႉသမ်ႉ တေယိုၼ်ႈမႅင်ႇတီႈ AHA Center သေ တေႁႂ်ႈသူင်ႇထိုင်ပၼ်ၼႂ်းမိုဝ်းၵူၼ်းမိူင်းၵႂႃႇ ဝႃႈၼႆ။ လိူဝ်ၼၼ်ႉ လႆႈဢုပ်ႇၵုမ်ၵၼ်တင်း တႃႇပဵၼ်ပၢင်ၵုမ် ဢုပ်ႇၵုမ်လွင်ႈၵၢၼ်မိူင်း မိူင်းမၢၼ်ႈ တႃႇႁႂ်ႈၸိုင်ႈမိူင်း ဢိၼ်ႇတူဝ်ႇၼီးသျႃး၊ လၢဝ်း လႄႈ မလေးသျႃး ၸိူဝ်းၼႆႉ ၶဝ်ႁူမ်ႈပႃး ဝႃႈၼႆ။ တီႈမိူင်းမၢၼ်ႈၼႆႉ ဢိင်ၼိူဝ်လွင်ႈၵၢၼ်ၵႃႉၶၢႆယႃႈမဝ်းၵမ် လွင်ႈလႅၼ်ၵိၼ်တၢင်းဢွၼ်ႊလၢႆႊ လိူင်ႇၼမ်မႃးၼၼ်ႉၵေႃႈ ထုၵ်ႇလီႁၢမ်ႈႁႄႉၵႂႃႇ ႁၢဝ်ႈႁၢဝ်ႈႁႅင်းႁႅင်းၼႆ ၽွင်းလူင်ၽၢႆႇၼွၵ်ႈမိူင်း မိူင်းဢိၼ်ႇတူဝ်ႇၼီးသျႃး ရတ်ႉတီႇၼူဝ်ႇ မႃႇသူႇတီႇ ၵေႃႈလၢတ်ႈၵႂႃႇၼင်ႇၼႆ။ ၼွၵ်ႈလိူဝ်ၼၼ်ႉ ဢၼ်ပဵၼ်ၽွင်းလူင်ၽၢႆႇၼွၵ်ႈမိူင်း ႁူဝ်ပဝ်ႈပၢင်ၵုမ် ၽွင်းလူင်ၽၢႆႇၼွၵ်ႈမိူင်း မိူင်းဢႃႇသီႇယၼ်ႇ ပီၵၢႆ မိူင်းဢိၼ်ႇတူဝ်ႇၼီးသျႃး ႁူဝ်ပဝ်ႈပီၼႆႉ မိူင်းလၢဝ်း လႄႈ ဢၼ်တေပဵၼ်ႁူဝ်ပဝ်ႈပီတေမႃးသမ်ႉ ပဵၼ်မိူင်းမလေးသျႃးၼၼ်ႉၵေႃႈ ဢုပ်ႇၵၼ်ႁင်းၶေႃ တီႈဝဵင်းၸၼ် ၼႂ်းဝၼ်းထီႉ 24 လိူၼ်ၸူႇလၢႆႇၼႆႉ သိုဝ်ႇၶၢဝ်ႇ RFA ဢွၵ်ႇဝႆႉၼင်ႇၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းမိူင်းတႆးႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ ၽူႈတွႆႇႁွၵ်ႈသေ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။